ၶႃႈ မႂ်ႇသုင်ဢူၺ်းၵေႃႉၶဝ်တင်းသဵင်ႈၶႃႈၼေႃႈ။ မႂ်ႇသုင်ဢူၺ်းၵေႃႉၶဝ် ၸိူဝ်းၶဝ်ႈမႃးတူၺ်းၼႂ်းၶွင်ႉၸၢႆးၼုမ်ႇၶိူဝ်းသေၵမ်းၶႃႈ။ မိူဝ်ႈၼႆႉ ၶႃႈတေမႃးလၢတ်ႈၼႄဢူၺ်းၵေႃႉၶဝ် ၸိူဝ်းဢၼ်ၼႅတ်ႉဢမ်ႇႁႅင်းၼၼ်ႉၶႃႈၼေႃႈ။ ပေႃးၶႃႈၵေႃႈ တူၺ်းၸွမ်းၵၼ်ၶႃႈဝႃႈ တေႁဵတ်းႁိုဝ်ႁႂ်ႈၼႅတ်ႉႁဝ်းႁႅင်းၶိုၼ်ႈၼႆၶႃႈ။ ၼင်ႇသုတ်းတႄႉၵေႃႈ ႁႂ်ႈၶဝ်ႈၵႂႃႇၼႂ်း ပလေးသတူဝ်းၶႃႈၼေႃႈ။ တဵၵ်းၶဝ်ႈၼႂ်း ပလေးသတူဝ်းၼႆၶႃႈ။ ပေႃးယဝ်ႉယဝ်ႉ ႁႂ်ႈၵေႃႉၶဝ်ၼဵၵ်းတၢင်းလိူဝ်ၼႆၶႃႈၼေႃႈ။ ၶဵၼ်ၵႂႃႇၸွမ်းၶႃႈၶႃႈၼေႃႈ။ ၶႃႈတေၶဵၼ်ၸိူင်ႉၼႆၶႃႈ။ 1111 သီႇတူဝ်ၶႃႈၼေႃႈ။ ၶႃႈၸိူဝ်းၶိုၼ်ႈမႃးယဝ်ႉၵေႃႈ ႁဝ်းၶႃႈၼဵၵ်းဢၼ်တၢင်းလိူဝ်ၼႆၶႃႈ။ ယဝ်ႉၵေႃႈ မၼ်းတေမႃးၶိုၼ်ႈမႃးတီႈၼႃႈတႃၸိူင်ႉၼႆၶႃႈၼေႃႈ။ ႁႂ်ႈၵေႃႉတူၺ်းၼႆၶႃႈ။ ၼႃႈတႃမၼ်းတေမိူၼ်ၼႆၶႃႈ။ ဢႅပ်ႉမၼ်းၶႃႈၼေႃႈ။ တၢင်းတႂ်ႈၸိူင်ႉၼႆ ယႃႇပေဢဝ်ၶႃႈၼႃႈ။ ယဝ်ႉၵေႃႈ တိတ်းတင်ႈဢၼ်ၼႆႉၶႃႈ။ ႁႅင်းၼႅတ်ႉႁဝ်းၼၼ်ႉ တေႃႈမၼ်းတေၽိူမ်ႉၶိုၼ်ႈမႃးယူႇႁႃႉၼႆၵေႃႈ တူၺ်းၸွမ်းပၼ်ၸွမ်းၶႃႈၶႃႈၼေႃႈ။ ၶႃႈတေယွၼ်းတတ်းဢဝ်ၵႂႃႇတီႈဢၼ်ယဝ်ႉၶႃႈၼေႃႈ။ ဢေႃႈၶႃႈ တၢဝ်းလူတ်ႇတေယဝ်ႉယဝ်ႉၶႃႈၼေႃႈ။ ယူႇ ဢၼ်ၼႆႉတႄႉ ဢၼ်ႁဝ်းလူတ်ႇၼႆႉတႄႉ ယူႇတီႈတၢင်းႁႅင်းၼႅတ်ႉဢူၺ်းၵေႃႉၶႃႈၼေႃႈ ဝႃႈဢူၺ်းၵေႃႉၶဝ်ႁႂ်ႈမၼ်းႁႅင်းၶႃႈ မၼ်းဢမ်ႇႁႅင်းဢၼ်ၼႆ သင်ၸိူဝ်ႉၼႅတ်ႉဢူၺ်းၵေႃႉၶဝ်ႁႅင်းၵေႃႈ တေဝႆးၶႃႈၼေႃႈ။ သင်ၸိူဝ်ႉၼႅတ်ႉဢူၺ်းၵေႃႉၶဝ်ဢမ်ႇႁႅင်းၵေႃႈ မၼ်းတေထိူင်းၶႃႈ။ မီးၼင်ႇၼႆၶႃႈ။ ယဝ်ႉၵေႃႈ ႁဝ်းၶႃႈတဵၵ်းၶဝ်ႈတီႈၼႆႈၶႃႈ။ သင်ၸိူဝ်ႉဝႃႈ ႁဝ်းလူတ်ႇယဝ်ႉယဝ်ႉၵေႃႈ တဵၵ်းၶဝ်ႈၼႆၶႃႈၼေႃႈ။ မၼ်းတေမႃးၼႃႈတႃၸိူင်ႉၼႆ ဢမ်ႇၸႂ်ႈၶႃႈ ဢူၺ်းၵေႃႉၶဝ် တဵၵ်းၵႂႃႇတီႈၼႆႈၶႃႈ။ တၢင်းတႂ်ႈၼႆႉၶႃႈၼေႃႈ။ ယဝ်ႉၵေႃႈ မႃးတဵၵ်းတၢင်းၼႆႉၶႃႈ။ တဵၵ်းၸိူင်ႉၼႆၶႃႈ။ ပႂ်ႉၵမ်းၶႃႈၼေႃႈ ပႂ်ႉႁဵတ်းၵၢၼ်ယဝ်ႉၶႃႈ။ ဢေႃႈၶႃႈ သင်ၸိူဝ်ႉမၼ်းမႃးၶိုၼ်ႈမႃးၸိူင်ႉၼႆၶႃႈ မႃးၼဵၵ်းဢၼ်ဢူဝ်ႇၶေႇၶႃႈၼေႃႈ။ ၵေႃႈမႃးၼဵၵ်းပိုတ်ႇဝႆႉၶႃႈ။ ၼဵၵ်းပိုတ်ႇ သင်ၸိူဝ်ႉမႃးၸိူင်ႉၼႆၵေႃႈ မႃးၼဵၵ်းဢၼ်တီႈတႂ်ႈၼႆႉၶႃႈၼေႃႈ။ ယဝ်ႉၵေႃႈမႃးၼဵၵ်းတူၵ်းလူင်းမၼ်းၶႃႈ ဢၼ်ၶဝ်တႅမ်ႈလိၵ်ႈထႆးၶႃႈၼေႃႈ။ ၶေႃႈၵၢၼ်ၸိူမ်ႈတေႃႇၼႆႉၶႃႈၼေႃႈ။ ယဝ်ႉၵေႃႈမႃးၼဵၵ်းတူၵ်းလူင်းပၼ်ႁႂ်ႈၼႆၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉမႃးၸိူင်ႉၼႆၵေႃႈ တေမီးႁၢင်ႈ VPN ၶိုၼ်ႈမႃးၼၼ်ႉၼႆၶႃႈ။ ပဵၼ်ဢၼ်ၸႂ်ႉလဵပ်ႈလွႆးၵႂႃႇယဝ်ႉၶႃႈ။ ယဝ်ႉၵေႃႈ ၼႅတ်ႉႁဝ်းပဵၼ်ဢၼ်ႁႅင်းၵႂႃႇယဝ်ႉၶႃႈ။ ယဝ်ႉၵေႃႈ ႁဝ်းၶႃႈမႃးၸၢမ်းတူၺ်းၶႃႈၼေႃႈဝႃႈ တၢင်းဢၼ်ႁဝ်းၸႂ်ႉ VPN ႁေ ဢၼ်ႁဝ်းဢမ်ႇၸႂ်ႉၼႅတ်ႉႁဝ်း ပဵၼ်ဢၼ်ၼႅတ်ႉႁဝ်းၼၼ်ႉ မၼ်းပိူင်ႈၵၼ်ၸိူင်ႉႁိုဝ်ၼႆၵေႃႈ ၸၢမ်းတူၺ်းၶႃႈၼေႃႈ။ ထိုင်ၸိူဝ်းၵေႃႉၶဝ်ၸႂ်ႉလႄႈ မၼ်းႁႅင်းၼႆၵေႃႈ ၶွမ်ႇမႅၼ်ႉဝႆႉတၢင်းတႂ်ႈၼႆၶႃႈ။ ၶႃႈၵေႃႈ ယိၼ်းလီယိၼ်းၸူမ်း ဢူၺ်းၵေႃႉၶဝ်မႃးပၼ်ၶွမ်ႇမႅၼ်ႉဝႆႉၶႃႈၼေႃႈ။ ထိုင်ၸိူဝ်းမၼ်းဢမ်ႇႁႅင်းၼႆၵေႃႈ ၶွမ်ႇမႅၼ်ႉဝႆႉလႆႈယူႇၶႃႈ ဢမ်ႇပဵၼ်သင်ၶႃႈ။ ႁဝ်းၶႃႈလႆႈႁူႉၵႂႃႇၸွမ်းၵၼ်ၶႃႈၼေႃႈ။ ၶႃႈၵေႃႈ သင်ၸိူဝ်ႉၼႅတ်ႉၶႃႈဢမ်ႇႁႅင်းၼႆ ၶႃႈၵေႃႈၵျိူၵ်ႈၸႂ်ႉ VPN ၼၼ်ႉၼႆၶႃႈၼေႃႈ။ ယဝ်ႉၵေႃႈ 11 ၼႆၶႃႈ။ ဢေႃႈၶႃႈ မႂ်ႇသုင်ၶႃႈ ယိၼ်းၸူမ်းၶွပ်ႈၸႂ်ၼမ် ဢူၺ်းၵေႃႉၶဝ် ၸိူဝ်းၶႃႈမႃးတူၺ်းၶႃႈၼေႃႈ။ ယႃႇလိုမ်းၵူတ်းလၢႆႉ ၵူတ်းတိတ်းတၢမ်းပၼ်သေၵမ်းၶႃႈ။ ၼင်ႇႁိုဝ်ဢူၺ်းၵေႃႉၶဝ် တေဢမ်ႇၽၢတ်ႇၶလိပ်ႉမႂ်ႇမႂ်ႇတၢင်းၼႃႈ ၼင်ႇႁိုဝ်ဢူၺ်းၵေႃႉၶဝ် တေလႆႈႁၼ် ၸိူဝ်းဢၼ်ၶႃႈတေမႃးသွၼ်ပၼ်ထႅင်ႈၼၼ်ႉၶႃႈၼေႃႈ။ မိူဝ်ႈၼႆႉတႄႉ လွင်ႈလၢႆးၽိူမ်ႉႁဵတ်းႁႂ်ႈၼႅတ်ႉႁဝ်းႁႅင်းၶႅမ်ႉၶိုၼ်ႈမႃးၼၼ်ႉ မီးၼင်ႇၼႆၶႃႈ။ မႂ်ႇသုင်။